မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးၵူၼ်းလူမ်ၵႂႃႇလၵ်ႉဢဝ်တဝ်ၽဝ်ၵူၼ်းၼႆၶႃႈဢေႃႈ။ တေဢဝ်ၵႂႃႇႁဵတ်းပဵၼ်တီႈပိင်ႈၼိူဝ်ႉၵႆႇၼိူဝ်ႉမူၶၢႆႁိုဝ် ၸိူင်ႉၼႆ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵႃးတၢင်ႇၵူၼ်းၶႄႇၼေႃႈ ႁေႃႈၵႃးပိၼ်ႈၽူၼ် ယွၼ်ႉသွၼ်ႁဵဝ်ၵေႃႈ ၽႃႇသႂ်ႇၵူၼ်း လူႉသဵင်ႈသၢႆၸႂ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မီးၵူႈႁၵ်ႉၵူႈၼိုင်ႈၼေႃႈ ၶဝ်ၽိတ်းၵၼ် ၵမ်းၼႆႉ ၼၢင်းယိင်းၼႆႉ ၵူဝ်ႁဵဝ်ၵေႃႈ လႅၼ်ႈလူင်းၵႃးမႃး လႅၼ်ႈႁွင်ႉႁႆႈ ယွၼ်းတၢင်းၸွႆႈထႅမ်။ ၵူၼ်းမိူင်းလီၼႆႉၵေႃႈ မႃးၸွႆႈ တၢင်ႇလူတ်ႉၶိူင်ႈႁဵဝ်ၵေႃႈ ပိူဝ်ႈတႃႇပၢႆႈၵႂႃႇတီႈလွတ်ႈၽေးႁႄႉၼႆႉၼေႃႈ။ ၵမ်းၼႆႉ ႁမ်ႉၺႃး ဢၼ်ၽၢႆႇၽူႈၸၢႆးၼႆႉ ႁေႃႈၵႃးလမ်းၸွမ်းႁဵဝ်ၵေႃႈ ၽႃႇသႂ်ႇလူတ်ႉၶိူင်ႈၶဝ် ဢဝ်ၶႃသွင်ၵေႃႉၼၼ်ႉ လူႉသဵင်ႈၵႂႃႇသွင်ၵေႃႉႁႄႉၼႆႉဢေႃႈ ပီႈၼွင်ႉႁဝ်း။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီမွင်ၸႂ်ၼႆၶႃႈၼႃႇ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈဢၼ်မႄႈၵူၼ်းမိူင်းလီၼႆႉၶႃႈ ပိူၼ်ႈၼႆႉၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁွင်ႉဢဝ်ဝိၺိၺ်ႇၶွၼ်ငဝ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇႁႅၼ်းလူတၢၼ်းပၼ် ႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ လၢၵ်ႇလၢႆးဝႆႉၼႆၼေႃႈ မီးၵူၼ်းၶိုင်ၵႂႃႇလွမ်လၵ်ႉဢဝ် တဝ်ၽဝ်ၵူၼ်း ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မၼ်းၼၵ်းႁႅင်းၼႃႇဢလႃးလႄႈ ၶဝ်ၵေႃႈဢမ်ႇၸၢင်ႈဢဝ်ၵႂႃႇၸိူင်ႉၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈၽူႈယႂ်ႇၵူၼ်းလူင်ဝၢၼ်ႈ မူႇထီႉ 3 လႆႈႁေႃႈတင်းၵႃး မႃးၸွမ်းသဵၼ်ႈတၢင်းႁိမ်းႁွမ်းၸိူဝ်းၼၼ်ႉၶႃႈ သမ်ႉမုင်ႈႁၼ်ဢၼ်ပဵၼ်ၽႃမေႇရု တီႈပိူၼ်ႈၽဝ်ၵူၼ်းၼၼ်ႉၼႃႇ တီႈသမ်ၼၵ်းသူင်ဝၢၼ်ႈထိၵ်းၼႆႉ ဢဝ်ႁူပ်ႉထူပ်းႁၼ်ဝႃႈ ၽၵ်းတူၼႆႉပိုတ်ႇဝႆႉယူႇ။ ဢေႈ ႁဵတ်းသင်လႄႈ ၽၵ်းတူၼႆႉပိုတ်ႇဝႆႉလႃႇၼၼ်ႉၼႆ ႁဵဝ်ၵေႃႈၸင်ႇလႆႈႁေႃႈၵႃးႁေ ၶဝ်ႈၵႂႃႇတူၺ်းၶႃႈ။ ၽိူဝ်ႇဝႃႈၵႂႃႇတူၺ်းယဝ်ႉၼႆ လႆႈႁူပ်ႉထူပ်းႁၼ်ဝႃႈ တီႈတၢင်းၼႃႈ ၶူဝ်လႆမေႇရုၼၼ်ႉၶႃႈၼႃႇ မီးတဝ်ၽဝ်ၵူၼ်းၼႆႉ မိူၼ်ၼင်ႇဝႃႈ ပိၼ်ႈဝႆႉယူႇ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မီးႁွႆးတႅၵ်ႇၸတ်းသွင်တီႈၼႆၶႃႈဢေႃႈ တီႈၶူဝ်လႆၼၼ်ႉၶႃႈ။ တီႈႁိမ်းႁွမ်းၼႃႈမေႇရုသမ်ၼၵ်းသူင်ၼၼ်ႉၵေႃႈ ႁူပ်ႉထူပ်းႁၼ်ႁွႆးမၢၵ်ႇယၢင်ၵႃး မိူၼ်ၸိူင်ႉဝႃႈ လႅပ်ႈမီးၵႃးမႃး ပၼ်ႁိမ်းႁွမ်းၼႆႁဵတ်းၼႆ ႁႄလႄႈ ၶၢတ်ႈလမ်ဝႃႈ တေပဵၼ်ၵႃးၶွင်ၵူၼ်း ဢၼ်တီႈတေမႃးၶိုင်လၵ်ႉဢဝ်တဝ်ၽဝ်ၵူၼ်းၼႆ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၼမ်ႉၼၵ်းမၼ်းႁမ်ႉၼၵ်းႁႅင်းၼႃႇဢလႃးၶႃႈ။ တၢင်းၼၵ်းၼႆႉၵေႃႈ တေမီးယူႇမွၵ်ႈ 400 ၵီႇလူဝ်ႇၵရႅမ်ႇ ၸိူင်ႉၼႆႁေ ႁဵတ်းႁႂ်ႈၸိူဝ်းၶဝ်ၼၼ်ႉ ဢမ်ႇၸၢင်ႈဢဝ်ၶိုင်တၢင်ႇၵႃးႁေ ၵႂႃႇလႆႈႁဵတ်းၼႆၶႃႈ။ ၽူႈယႂ်ႇၵူၼ်းလူင်ဝၢၼ်ႈလႄႈ ဢေႃးပေႃးတေႃး ၽူႈၵဵဝ်ႇၶွင်ႈၶဝ်ၼေႃႈ ၵေႃႈလႆႈၶဝ်ႈၵႂႃႇတိူင်ႇလၢတ်ႈ တီႈၽူႈမီးပုၼ်ႈၽွၼ်း ႁူင်းပလိၵ်ႈဝၢၼ်ႈပဝ်ႉ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼႆႉၶႃႈ။ တေႃႇထိုင်မိူဝ်ႈဝႃးၼႆႉတႄႉၵေႃႈ ယင်းၸွမ်းႁႃတီႉၺွပ်းၵူၼ်းလၵ်ႉၼႆႉ ဢမ်ႇပႆႇလႆႈ။ ၶၢတ်ႈလမ်ဝႃႈ လႅပ်ႈတေပဵၼ်ၼမ်ႉမိုဝ်းၶွင်ၸုမ်း တိတ်းၸပ်းယႃႈမဝ်းၵမ်ၼေႃႈ ၶဝ်ႁူမ်ႈၵၼ်ႁေၵေႃႈ လႅပ်ႈတေမႃးၶိုင်လၵ်ႉဢဝ်လဵၵ်းမၼ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼေႃႈ ဢဝ်ၵႂႃႇၶၢႆ ပိူဝ်ႈတႃႇႁႃငိုၼ်းႁေလႄႈ ၵႂႃႇသိုဝ်ႉယႃႈမဝ်းၵမ်ၶဝ်ႁေၼႆ ဢမ်ႇၼၼ်ၵေႃႈ လႅပ်ႈတေပဵၼ်ၵူၼ်းၸိူဝ်းဢၼ်ၶဝ်မီးလွင်ႈတၢင်းယုမ်ႇယမ်ၶႃႈၼၼ်ႉ မိူၼ်ၸိူင်ႉဝႃႈ မီးလွင်ႈမုင်ႈမွင်း ပေႃးဝႃႈမႃးဢဝ်ၵႂႃႇလႆႈယဝ်ႉၼႆၵေႃႈ တေဢဝ်ၵႂႃႇႁဵတ်းပဵၼ်တီႈပိင်ႈၵႆႇ ၵႆႇပိင်ႈမူပိင်ႈ ႁဵတ်းၸိူင်ႉၼႆ ၶဝ်မီးလွင်ႈယုမ်ႇယမ်ဝႃႈ တေၶၢႆလီဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဝႃႈၼႃႇ။ ၵမ်းၼႆႉ လႆႈတွင်ႈထၢမ်လူင်တႃႉၶႃႈ ဢႃႇယု 63 ပီ မၼ်းၸဝ်ႈယူႇဝႆႉတီႈသမ်ၼၵ်းသူင်ၼၼ်ႉၶႃႈ။ တီႈဝတ်ႉတီႈၼၼ်ႈၼႆႉၼႆႉ မီးမၼ်းၸဝ်ႈပႃးလဵဝ်ၵူၺ်းၼႆၶႃႈဢေႃႈ။ မၼ်းၸဝ်ႈၵေႃႈၶႆႈၼႄဝႃႈ မိူဝ်ႈၽွင်းၼၼ်ႉတႄႉၵေႃႈ ၼွၼ်းၸဵမ်ၸဝ်ႉၼၼ်ႉၼႃႇၼေႃႈ။ ၽၢႆႇၼိုင်ႈၵေႃႈ မၼ်းမီးၾူၼ်တူၵ်း မီးသဵင်ၾူၼ်ဢွၼ်ႁေ ႁဵတ်းၸိူင်ႉၼႆ ၵေႃႈဢမ်ႇလႆႈငိၼ်းသဵင်သင်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CH7 တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇၶူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈလႆႈႁၼ်ၵူၼ်းတၢင်းၼႃႈ ပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင်တႄႉ ဢလူဝ်း သိုပ်ႇၼႆႉၵႂႃႇတႄႉ ပေႃးဝႃႈတေၵႂႃႇသိုဝ်ႉၵိၼ်မူပိင်ႈၵႆႇ ပိင်ႈပႃ ပိင်ႈပႃၽဝ် ႁၢင်ႈၼႆႉ လူဝ်ႇလႆႈတူၺ်း ဢၼ်ပဵၼ်ဢၢင်ႈတီႈဢၼ်ပိူၼ်ႈၽဝ်မၼ်းၼၼ်ႉ လီလီယဝ်ႉဝႃႈၼေႃႈ ႁဵတ်းၼႆ မၢင်ၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆ။ မၢင်ၸိူဝ်းၵေႃႈဝႃႈ ဢလူဝ်း ၵႃႈပၢၼ်ဝႃႈလဵဝ်ၼႆႉ မၼ်းမီးၸွၼ်ႇမီးၸေးလီလီႁေ ပေႃးဝႃႈၶႂ်ႈႁႂ်ႈလွတ်ႈၽေး လႄႈ မၼ်ႈၸႂ်တႄႉၵေႃႈ ႁဵတ်းၵိၼ်ႁင်းၵူၺ်းၼႆႉ လီလိူဝ်ပိူၼ်ႈၼႃႇဝႃႈၼႆ မၢင်ၵေႃႉၵေႃႈ ဝႃႈႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵႃးတၢင်ႇၵူၼ်းၶႄႇၶႃႈ ႁေႃႈၵႃးပိၼ်ႈၽူၼ်ႁေၵေႃႈ မႃးၽႃႇသႂ်ႇၵူၼ်းႁေႃႈလူတ်ႉၶိူင်ႈၼႆႉ လူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ ပဵၼ်ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း ၵေႃႈၵႂႃႇႁူပ်ႉထူပ်းႁၼ် ၵႃးၶႃႈၼေႃႈ ၵႃးၼႆႉ လၵ်ႉလွမ်တၢင်ႇၵူၼ်းၶႄႇၼေႃႈ ႁေႃႈဝႆးၼႃႇၶႃႈ ၶတ်းၸႂ်တေပၢႆႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ႁေႃႈယွၼ်ႉသွၼ် ႁေႃႈၵႃးပိၼ်ႈၽူၼ် တၢင်းပိူၼ်ႈၵႂႃႇ ၶဝ်သမ်ႉမႃးႁဵတ်းၼႆႁေ ၽႃႇသႂ်ႇၵူၼ်းႁေႃႈလူတ်ႉၶိူင်ႈသူင်ႇဢႃႇႁႃႇရတၢင်းၵိၼ် ထိုင်တီႈႁႂ်ႈလူႉသဵင်ႈသၢႆၸႂ်တီႈၼၼ်ႈ ၵမ်းလဵဝ်ၼႆဢေႃႈ။ ပဵၼ်ၵႂႃႇတီႈၼႂ်းဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ ၵမ်းၼႆႉ ၵႃးလမ်းၼၼ်ႉၵေႃႈ ဢမ်ႇယွမ်းၵိုတ်းၶႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လမ်းၸွမ်းၵမ်းၼႆႉ လမ်းၸွမ်းႁေၵေႃႈ လိုၼ်းသုတ်းၵေႃႈ ယိုဝ်းသႂ်ႇယၢင်ႈမၢၵ်ႇၵႃးၶဝ်ၼၼ်ႉ လႄႈတင်းၶိူင်ႈၸၢၵ်ႈမၼ်းၶႃႈၼေႃႈ 12 ၵမ်းၼႆႁေ ထိုင်တီႈၵႃးလမ်းၼၼ်ႉၶႃႈ ၵေႃႈတူၵ်းတၢင်းၵႂႃႇ။ ပေႃးဝႃႈၵူတ်ႇထတ်းၼႂ်းၵႃးၼၼ်ႉၵေႃႈ ႁူပ်ႉထူပ်းႁၼ်ၵူၼ်းၶႄႇသၢမ်ၵေႃႉ လႆႈတွင်ႈလႆႈထၢမ်ႁေ လႆႈႁူႉဝႃႈ ႁပ်ႉၵူၼ်းၶႄႇမႃးတင်းမူတ်းၼႆႉ ႁႃႈၵေႃႉ တႃႇသွင်ၵေႃႉတႄႉၵေႃႈ ပၢႆႈၵႂႃႇၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵူၼ်းႁေႃႈမၼ်းၼႆႉ တေတွင်ႈထၢမ်လွင်ႈတၢင်းလၢႆးႁူဝ်ယႂ်ႇမၼ်းထႅင်ႈသိုပ်ႇၵႂႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 7 တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉၼႆ ပဵၼ်လွင်ႈတီႈဢၼ်လီဢိုၵ်းၼိုၵ်းၸႂ်တႄႉၶႃႈၼေႃႈ။ ၵူၼ်းမိူင်းလီၵေႃႉၼိုင်ႈၼေႃႈ ၵႂႃႇၸွႆႈထႅမ်ၼၢင်းယိင်းၵေႃႉၼိုင်ႈၼႆ လိုၼ်းသုတ်းၼႆၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ ၵႃးၽႃႇသႂ်ႇလူတ်ႉၶိူင်ႈ တီႈၸႄႈဝဵင်းမိူင်း ၸႄႈတွၼ်ႈသူႇရိၼ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵႂႃႇၵူတ်ႇထတ်းတူၺ်းၶႃႈ။ ႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်သွင်ၵေႃႉ ၵူၼ်းမၢတ်ႇၸဵပ်းႁမ်ႉၼိုင်ႈၵေႃႉၼႆဢေႃႈ။ တီႈၼၼ်ႈၼၼ်ႉ ႁူပ်ႉထူပ်းႁၼ်ပႃးၵႃး MG သီလမ်ၼေႃႈ တၢင်းၼႃႈမၼ်းၼႆႉၵေႃႈ သမ်ႉပေႃးၵွႆ ပေႃးႁဵတ်းၼႆၵႂႃႇသဵင်ႈမူတ်းၶႃႈ။ ၵူၼ်းႁေႃႈမၼ်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးဢႃႇၼူၼ်ႇ ဢႃႇယု 32 ပီ လႆႈႁပ်ႉလွင်ႈတၢင်းၸဵပ်းၶႃႈ။ ႁၢင်ႇၵၼ်မွၵ်ႈ 10 မဵတ်ႉၼႆႉ ႁူပ်ႉထူပ်းႁၼ်လူတ်ႉၶိူင်ႈ လူတ်ႉၶိူင်ႈၵေႃႈ ပေႃးၵွႆၵႂႃႇႁဵတ်းၼႆၼေႃႈ။ ႁူပ်ႉထူပ်းႁၼ်ၶႃႈ တူဝ်ၼၢင်းသၢဝ်ထိရရတ်ႉ ဢႃႇယု 32 ပီ လႄႈ ၼၢႆးၼတ်ႉထၼူၼ်ႇ ဢႃႇယု 28 ပီ ပဵၼ်ၵူၼ်းႁေႃႈလူတ်ႉၶိူင်ႈ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းသဵၼ်ႈၵႂႃႇၵႆလႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ၶိပ်ႈၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃဢေႃႈ။ ၵူၺ်းၵႃႈဝႃႈ လႆႈလူႉသဵင်ႈသၢႆၸႂ်ၶၢဝ်းယၢမ်းသိုပ်ႇမႃးၸိူင်ႉၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်ႁေႃႈၵႃးတႄႉၵေႃႈ တၢင်းၾၢႆႇမေႃယႃၶဝ် လုမ်းလႃးတူၺ်းထိုင်ဝႆႉယူႇၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်းၸွမ်းၵွင်ႈထၢႆႇ CCTV ဝႃႈသင်ဝႃႈၸိူင်ႉၼႆႁေၵေႃႈ လႆႈႁူႉဝႃႈ မၼ်းဢမ်ႇၸႂ်ႈပဵၼ်ၽေးၵိုင်ႉၵၢင်ႉ မၼ်းပဵၼ်လွင်ႈတင်ႈဢူၵ်းတင်ႈၸႂ်ႁေၵေႃႈ တိုၼ်းႁေႃႈၽႃႇသႂ်ႇပိူၼ်ႈၸိူင်ႉၼၼ်ယဝ်ႉ ႁဵတ်းၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ၼၢႆးဢႃႇၼူၼ်ႇ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ ၼၢႆးဢႃႇၼူၼ်ႇ လႄႈ ၼၢင်းသၢဝ်ထိရရတ်ႉၼႆႉ ပဵၼ်ၵေႃႉႁၵ်ႉၵၼ် ၶဝ်ၼႆႉၵေႃႈ လႆႈမီးလွင်ႈၽိတ်းၵၼ် ၼႂ်းလူတ်ႉၵဵင်ႇ ၼႂ်းၵႃးၶဝ်ၼၼ်ႉၶႃႈ။ ၼၢင်းသၢဝ်ထိရရတ်ႉၼၼ်ႉ ပဵၼ်ၶႅတ်ႉသျႃး ယူႇတီႈႁူင်းလိုဝ်ႈသဝ်းတီႈၼိုင်ႈ တီႈၼႂ်းၸႄႈတွၼ်ႈသူႇရိၼ်းၼႆၶႃႈဢေႃႈ။ ဢွၼ်ၼႃႈတီႈတေပဵၼ်ၼၼ်ႉၼႆ ၼၢႆးဢႃႇၼူၼ်ႇၼႆႉ လႆႈၵႂႃႇႁႃမၼ်းၼၢင်း ၸုၵ်းပႂ်ႉယူႇတီႈတၢင်းၼွၵ်ႈ။ မိူဝ်ႈဝႃႈၼၢင်းသၢဝ်ထိရရတ်ႉဢွၵ်ႇမႃးယဝ်ႉၼႆၵေႃႈ လႆႈဢွၼ်ၵၼ်ပႆၵႂႃႇၸွမ်းၵၼ် ပေႃးယဝ်ႉၵေႃႈၶိုၼ်ႈၵႃးၶႃႈ။ ၵူၼ်းႁေႃႈၵႃးတႄႉၵေႃႈ ပဵၼ်ၼၢင်းသၢဝ်ထိရရတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်းၶလိပ်ႉတႄႉၵေႃႈ ႁူပ်ႉထူပ်းႁၼ်ဝႃႈ ၼၢႆးဢႃႇၼူၼ်ႇၼႆႉၶႃႈ မၼ်းၵေႃႈၶတ်းၸႂ်မွၵ်ႇလၢတ်ႈ ပိူဝ်ႈတႃႇယွၼ်းလီၶိုၼ်းတင်း ၼၢင်းသၢဝ်ထိရရတ်ႉ ႁဵတ်းၸိူင်ႉၼႆဢေႃႈ။ ၵႂႃႇ ပေႃးယဝ်ႉၵေႃႈ တေၵႂႃႇၵိၼ်ၶဝ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ သိုပ်ႇၼၼ်ႉၼႆ ၶဝ်ၼႆႉၵေႃႈ ၵိုတ်းၵႃးႁေ ဢုပ်ႇၵၼ် ဢုပ်ႇၵၼ်မႃးၵေႃႈ ၽိတ်းၵၼ်ၼင်ႇႁၢဝ်ႈႁႅင်းၶႃႈ။ မီးသဵင်ၼၢင်းသၢဝ်ထိရရတ်ႉႁွင်ႉၼေႃႈ ၵေႃႈၶႃႈလၢမ်းဝႃႈ လႅပ်ႈတေထုၵ်ႇၺႃးႁဵတ်းတီႈ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်ပဵၼ်ၾၢႆႇၽူႈၸၢႆးၼၼ်ႉၵေႃႈ ၸႂ်လမ်ဝႃႈ တဵၵ်းႁႂ်ႈမၼ်းၼၢင်း လွၵ်ႇငိူတ်ႈႁႂ်ႈမၼ်းၼၢင်းၼႆႉ ႁေႃႈလူတ်ႉၵႂႃႇ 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 တိၵ်းတိၵ်း ႁဵတ်းၸိူင်ႉၼႆ။ မိူဝ်ႈဝႃႈႁေႃႈၵႂႃႇလႆႈ ႁိုင်တၢၼ်ႇတၢၼ်ႇမၼ်းယဝ်ႉၼႆ ၵေႃႉပဵၼ်ၼၢင်းယိင်းၼႆႉၵေႃႈ လႆႈတႅပ်းတတ်းသိၼ်ၸႂ်ႁေၵေႃႈ ဝႅၼ်လူင်းၵႃးမႃးႁေၵေႃႈ လႅၼ်ႈပၢႆႈၶႃႈ ယွၼ်းတၢင်းၸွႆႈထႅမ်တီႈၵူၼ်းမိူင်းလီ။ မိူဝ်ႈၽွင်းၼၼ်ႉၵေႃႈ မီးၼၢႆးၼတ်ႉထၼူၼ်ႇၼႆႉၼေႃႈ ၶီႇလူတ်ႉၶိူင်ႈလတ်းၽၢၼ်ႇမႃးဢဝ်လီလီၶႃႈ။ ၵမ်းၼႆႉ ၼၢႆးၸၢႆးၼၼ်ႉၶႃႈၼေႃႈ ၵေႃႈႁၼ်ၼၢင်းယိင်းႁွင်ႉႁႆႈလႅၼ်ႈဝႃႈ ႁွင်ႉဝႃႈ ႁဵတ်းၸိူင်ႉၼႆၼႆ မၼ်းၸၢႆးၼႆႉၵေႃႈ ၸွႆႈထႅမ်ၶႃႈၼေႃႈ တၢင်ႇႁေၵေႃႈ တေၵႂႃႇသူင်ႇတီႈလွတ်ႈၽေးၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၽိူဝ်ႇဝႃႈ ၼၢႆးဢႃႇၼူၼ်ႇၼႆႉ ႁၼ်ၸိူင်ႉၼႆယဝ်ႉၼေႃႈ ၵေႃႈႁိပ်ႈၼႅတ်ႈႁေႃႈၵႃးႁေၵေႃႈ လမ်းၸွမ်းလူတ်ႉၶိူင်ႈၼႆႉ ၵမ်းလဵဝ်ၶႃႈ။ တၢင်းဝႆးမၼ်းၼႆႉတႄႉၵေႃႈ 140 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း လူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈလမ်းၵႂႃႇၶိုတ်းယဝ်ႉၼႆၵေႃႈ ၽႃႇသႂ်ႇလူတ်ႉၶိူင်ႈၼၼ်ႉ ၵမ်းလဵဝ်ၶႃႈ။ ထိုင်တီႈႁဵတ်းႁႂ်ႈၶဝ်သွင်ၵေႃႉၼၼ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်လႆႈၵူတ်ႇထတ်းတူၺ်း ပိုၼ်းၶွင်ၼၢႆးဢႃးၼူၼ်းၼၼ်ႉၼႆ လႆႈႁူႉဝႃႈ မၼ်းၸၢႆးၼႆႉ ယၢမ်ႈၺႃးပိူၼ်ႈၵႂႃႇတိူင်ႇၶႃႈၼေႃႈ ဝႃႈယၢမ်ႈႁဵတ်းႁၢႆႉတီႈၵေႃႉႁၵ်ႉမႃးယဝ်ႉၼိုင်ႈပွၵ်ႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉၶႃႈ။ ၵမ်းၼႆႉ ၶဝ်ၵေႃႈၽႄၵၼ်ယူႇၵေႃႉတီႈၵေႃႉတၢင်း ႁဵတ်းၸိူင်ႉၼႆ။ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ယုမ်ႇဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ လႅပ်ႈတေၶႅၼ်ၵၼ်ဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼႃႇ ဢိင်ၼိူဝ်ပၼ်ႁႃပတိၶၢတ်ႈဝူင်ႈၵၢင်ၶႃသွင်ၵေႃႉႁဵဝ်ၵေႃႈ မီးၵူၼ်းမိူင်းလီၼေႃႈ ဢၼ်ဝႃႈၸွႆႈမႃးထႅမ်ၼႆႉ သမ်ႉလႆႈလူႉသဵင်ႈသၢႆၸႂ်ၵႂႃႇပႃး ႁဵတ်းၼႆၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶဝ်ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။